大家好 မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ တေမႃးသွၼ်ပၼ် ႁၢၼ်ႉယူႇၼိုင်ႈ မၢႆ 12 ၼႆၶႃႈၼေႃႈ။ ဢေႃႈၶႃႈ မႃးတူၺ်းၸွမ်းၵၼ်ၼႆၶႃႈၼေႃႈ။ ၼမ်ႇပၢတ်ႈ 1 တေဝႃႈ 有 ယ ဢူဝ် 有 有 တေဝႃႈ မီး ၼႆၶႃႈၼေႃႈ။ ယ ဢူဝ် 有 有 တေဝႃႈ မီး ၼႆၶႃႈၼေႃႈ။ ၼမ်ႇပၢတ်ႈ 2 两 ၼႆၶႃႈ။ လ ယီႇ ဢႅၼ်ႇ 两 两 ၼႆၶႃႈၼေႃႈ။ 两 ၼႆႉ တေဝႃႈ သွင် ၼႆၶႃႈၼေႃႈ။ သွင်။ ၼမ်ႇပၢတ်ႈ 3 တေဝႃႈ 冰 ပေႃ ဢိင်း 冰 冰 ၼႆႉ တေပဵၼ် ဢုၵ်ႉ ၼႆၶႃႈၼေႃႈ။ သၢင်ဢုၵ်ႉ ၼိုင်ႈဢုၵ်ႉ သွင်ဢုၵ်ႉ ၸိူင်ႉၼၼ်ၶႃႈၼေႃႈ။ ပေႃ ဢိင်း 冰 冰 တေပဵၼ် ဢုၵ်ႉ ၼႆၶႃႈၼေႃႈ။ ၼမ်ႇပၢတ်ႈ 4 个 ၵ ဢိူဝ် ၵိူဝ် 个 个 တေဝႃႈ ဢၼ် ၼႆၶႃႈၼေႃႈ။ တေဝႃႈ ၼိုင်ႈဢၼ် သွင်ဢၼ် တေဝႃႈ ၵူၼ်းၼိုင်ႈၵေႃႉ သွင်ၵေႃႉ ၸိူင်ႉၼၼ်ၵေႃႈလႆႈ ၼႆၶႃႈၼေႃႈ။ ၵ ဢိူဝ် ၵိူဝ် 个 个 ၼႆၶႃႈၼေႃႈ။ ဢၼ် ၼႆၶႃႈၼေႃႈ။ ၼိုင်ႈၵေႃႉ ၸိူင်ႉၼၼ်ၶႃႈၼေႃႈ။ ၼမ်ႇပၢတ်ႈ 5 阿姨 阿姨 ၼႆႉ တေပဵၼ် ပႃႈ ၼႆၶႃႈၼေႃႈ။ 阿姨 ၼႆၶႃႈၼေႃႈ။ 阿姨 တေပဵၼ် ပႃႈ ၼႆၶႃႈၼေႃႈ။ ၼမ်ႇပၢတ်ႈ 6 儿子 儿子 တေပဵၼ် လုၵ်ႈၸၢႆး ၼႆၶႃႈၼေႃႈ။ 儿子 儿子 ပဵၼ် လုၵ်ႈၸၢႆး ၼႆၶႃႈၼေႃႈ။ ၼမ်ႇပၢတ်ႈ 7 女儿 ၼ ယီႇ ၼုၺ်ႇ 女儿 女儿 ၼႆၶႃႈၼေႃႈ။ 女儿 တေပဵၼ် လုၵ်ႈယိင်း ၼႆၶႃႈၼေႃႈ။ 女儿 လုၵ်ႈယိင်း ၼႆၶႃႈၼေႃႈ။ ၼမ်ႇပၢတ်ႈ 8 子 ၼႆၶႃႈၼေႃႈ။ 子 တေဝႃႈ ၼိုင်ႈလႅမ်ႈ သွင်လႅမ်ႈ ၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးပဵၼ် ၼိုင်ႈလႅမ်ႈ သွင်လႅမ်ႈ ၸိူင်ႉၼၼ်ၶႃႈၼေႃႈ။ 子 子 子 ၼႆၶႃႈၼေႃႈ။ ၼမ်ႇပၢတ်ႈ 9 几 ၼႆၶႃႈၼေႃႈ။ တေဝႃႈ လၢႆဢၼ် တေပဵၼ် ဢၼ်ႁဝ်းထၢမ် မိူၼ်ၸိူင်ႉဝႃႈ လၢႆဢၼ် ၸိူင်ႉၼၼ် ၼႆၶႃႈၼေႃႈ။ 几 ၸ ယီႇ 几 တေပဵၼ် လၢႆဢၼ် ၸိူင်ႉၼၼ်ၶႃႈၼေႃႈ။ တေပဵၼ် မိူၼ်ၸိူင်ႉဝႃႈ ႁဝ်းထၢမ် 几个 ၼႆ တေပဵၼ် လၢႆဢၼ် ၼႆၶႃႈၼေႃႈ။ ၶႃႈႁိုဝ် ၸိူင်ႉၼၼ် မိူၼ်ၸိူင်ႉႁဝ်းထၢမ် လၢႆဢၼ် ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ႁဝ်းဢွၼ်ၵၼ် ဢၢၼ်ႇတူၺ်းၸွမ်းၵၼ်ထႅင်ႈလွပ်ႈၼိုင်ႈၶႃႈ။ 有 有 မီး ၼႆၶႃႈၼေႃႈ။ 两 两 သွင် ၼႆၶႃႈၼေႃႈ။ 冰 冰 ဢုၵ်ႉ ၼႆၶႃႈၼေႃႈ။ 个 个 ဢၼ် ၵေႃႉ ၼႆၶႃႈၼေႃႈ။ 阿姨 阿姨 ပဵၼ် ပႃႈ ၼႆၶႃႈၼေႃႈ။ 儿子 儿子 လုၵ်ႈၸၢႆး ၼႆၶႃႈ။ 女儿 女儿 လုၵ်ႈယိင်း ၼႆၶႃႈ။ 子 子 ဢၼ် ၼႆၶႃႈၼေႃႈ။ လၢႆလႅမ်ႈ လၢႆလႅမ်ႈ ၼႆၶႃႈ ၸိူင်ႉၼၼ်ၶႃႈၼေႃႈ။ လႅမ်ႈ ၼႆၶႃႈ။ 几 几 ၶႃႈႁိုဝ် ၼႆၶႃႈၼေႃႈ။ လၢႆဢၼ် ၶႃႈႁိုဝ် ၼႆၶႃႈၼေႃႈ။ မိူၼ်ၸိူင်ႉႁဝ်းထၢမ် 几个 几个 ၼႆ တေဝႃႈ လၢႆဢၼ် ၼႆၶႃႈၼေႃႈ။ ဢေႃႈၶႃႈ ႁဝ်းဢွၼ်ၵၼ် တူၺ်းသႃႇၸွင်ႇမၼ်းၸွမ်းၵၼ်ထႅင်ႈ ၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈမၼ်းတေဝႃႈ 我有两本书 ၼႆၶႃႈၼေႃႈ။ 我 ၶႃႈႁဝ်း 有 မီး ၼႆၶႃႈၼေႃႈ။ 两 သွင် ၼႆၶႃႈ။ 本书 ၼႆ သႃႇဢုၵ်ႉ သွင်ဢုၵ်ႉ ၼႆၶႃႈၼေႃႈ။ ၶႃႈႁဝ်းမီး သႃႇဢုၵ်ႉ သွင်ဢုၵ်ႉ ၼႆၶႃႈၼေႃႈ။ ႁူဝ်ၶေႃႈမၼ်း ဢေႃႈၶႃႈ ႁဝ်းဢွၼ်တူၺ်းတၢင်းတႂ်ႈ ၼႆၶႃႈၼေႃႈ။ 我有三个妹妹。 我 ၸိူဝ်းၶႃႈ 我 ၼႆ တေဝႃႈ ၶႃႈႁဝ်း ၼႆၶႃႈၼေႃႈ။ 有 ၼႆ မီး 三个 သၢမ်ၵေႃႉ ၼႆၶႃႈၼေႃႈ။ 妹妹 ၼွင်ႉယိင်းသၢမ်ၵေႃႉ။ ၶႃႈႁဝ်းမီး ၼွင်ႉယိင်းသၢမ်ၵေႃႉ ၼႆၶႃႈၼေႃႈ။ 我有三个妹妹 ၶႃႈႁဝ်းမီး ၼွင်ႉယိင်းသၢမ်ၵေႃႉ ၼႆၶႃႈၼေႃႈ။ 李阿姨有一个儿子。 李阿姨 မီး 有 ၼႆ မီး ၼႆၶႃႈၼေႃႈ။ 一个 ၼိုင်ႈၵေႃႉ ၼႆၶႃႈၼေႃႈ။ 儿子 လုၵ်ႈၸၢႆးၼိုင်ႈၵေႃႉ ၼႆၶႃႈၼေႃႈ။ 李阿姨有一个儿子。 李阿姨 မီး လုၵ်ႈၸၢႆးၼိုင်ႈၵေႃႉ ၼႆၶႃႈၼေႃႈ။ 陈叔叔有一个女儿。 陈叔叔 ႁႂ်ႈဝႃႈ 有 မီး ၼႆၶႃႈၼေႃႈ။ 一个 ၼိုင်ႈၵေႃႉ ၼႆၶႃႈၼေႃႈ။ 女儿 ၼႆ တေပဵၼ် လုၵ်ႈယိင်းၼိုင်ႈၵေႃႉ ၼႆၶႃႈၼေႃႈ။ 陈叔叔有一个女儿。 陈叔叔 မီး လုၵ်ႈယိင်းၼိုင်ႈၵေႃႉ ၼႆၶႃႈၼေႃႈ။ 小钱有两支笔。 小钱 မီး ၶႄႈတၢၼ်ႇသွင်လႅမ်ႈ ၼႆၶႃႈၼေႃႈ။ 小花有两本书。 小花有 ၼႆႉ မီးၼႆၶႃႈၼေႃႈ၊ 两本书 သႃႇဢုၵ်ႉ သွင်ဢုၵ်ႉ၊ 本书 ၼႆႉ မၼ်းတေပဵၼ် ထသႃႇဢုၵ်ႉၼႆၶႃႈၼေႃႈ။ 小明有两个本子。 本子 တေဝႃႈပဵၼ် ပလႃႇသႃႇဢုၵ်ႉၼႆၶႃႈၼေႃႈ။ 小明有 小明 မီး 两个本子 ပလႃႇသႃႇဢုၵ်ႉ သွင်ဢုၵ်ႉၼႆၶႃႈၼေႃႈ။ 你有几支笔？ သူမီး ၶႄႈတၢၼ်ႇလၢႆလႅမ်ႈၼႆၶႃႈၼေႃႈ။ 几支笔 ၼႆႉ 几支 တေဝႃႈ လၢႆလႅမ်ႈၼႆၶႃႈၼေႃႈ။ 你有几支笔？ သူမီး ၶႄႈတၢၼ်ႇလၢႆလႅမ်ႈၼႆၶႃႈၼေႃႈ။ 你有几本书？ သူမီး သႃႇဢုၵ်ႉလၢႆဢုၵ်ႉၼႆၶႃႈၼေႃႈ။ 你有几个本子？ သူမီး ပလႃႇသႃႇဢုၵ်ႉလၢႆဢုၵ်ႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းဢွၼ်ၵၼ်တူၺ်း သႃႇပၢႆႉမၼ်းၸွမ်းၵၼ်ၼႆၶႃႈ။ 我有两本书。 ၶႃႈႁဝ်းမီး သႃႇဢုၵ်ႉသွင်ဢုၵ်ႉၼႆၶႃႈၼေႃႈ။ 这是我的书包。 这 ၼႆဝႃႈ ဢၼ်ၼႆႉၼႆၶႃႈၼေႃႈ၊ 是 ပဵၼ်ၼႆၶႃႈၼေႃႈ၊ 我的 ၶွင်ၶႃႈႁဝ်း၊ 书包 သႃႇဢုၵ်ႉၵျွင်းၶႃႈႁဝ်းၼႆၶႃႈၼေႃႈ။ 这是我的书包。 ဢၼ်ၼႆႉပဵၼ် သႃႇဢုၵ်ႉၵျွင်းၶွင်ၶႃႈႁဝ်းၼႆၶႃႈၼေႃႈ။ 我有两本书。 我 ၶႃႈႁဝ်း၊ 有 မီး၊ 两本书 သႃႇဢုၵ်ႉသွင်ဢုၵ်ႉၼႆၶႃႈၼေႃႈ။ 我有两本书。 ၶႃႈႁဝ်းမီး သႃႇဢုၵ်ႉသွင်ဢုၵ်ႉၼႆၶႃႈၼေႃႈ။ 四支笔和五个本子。 四支笔 တေဝႃႈ ၶႄႈတၢၼ်ႇသီႇလႅမ်ႈၼႆၶႃႈၼေႃႈ။ 和 တေဝႃႈ လႄႈၼႆၶႃႈၼေႃႈ၊ 和 တေဝႃႈ လႄႈၼႆၶႃႈၼေႃႈ။ 五个本子 ယဝ်ႉၵေႃႈ ပလႃႇသႃႇဢုၵ်ႉ ႁႃႈဢုၵ်ႉၼႆၶႃႈၼေႃႈ။ 你有几本书？ သူမီး သႃႇဢုၵ်ႉလၢႆဢုၵ်ႉၼႆၶႃႈၼေႃႈ။ 你 ၼႆႉတေပဵၼ်သူ၊ 有 မီးၼႆၶႃႈၼေႃႈ၊ 几本书 သႃႇဢုၵ်ႉလၢႆဢုၵ်ႉၼႆၶႃႈၼေႃႈ။ ဢေႃႈၶႃႈ ဢွၼ်ၵၼ်ဢၢၼ်ႇတူၺ်းၸွမ်းၵၼ်ထႅင်ႈၶွင်ႈၼိုင်ႈၶႃႈၼေႃႈ။ 我有两本书，这是我的书包。 ၼႆႉပဵၼ်သႃႇဢုၵ်ႉၶႃႈႁဝ်း။ 我有两本书， ၶႃႈႁဝ်းမီးသႃႇဢုၵ်ႉသွင်ဢုၵ်ႉ။ 四支笔， 四支笔 ၶႄႈတၢၼ်ႇသီႇလႅမ်ႈ၊ 和 လႄႈ 五个本子 ယဝ်ႉၵေႃႈ ပလႃႇသႃႇဢုၵ်ႉ ႁႃႈဢုၵ်ႉၼႆၶႃႈၼေႃႈ။ 四支笔和五个本子。 你有几本书？ သူမီးသႃႇဢုၵ်ႉလၢႆဢုၵ်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈ မၼ်းမီးလွင်ႈလီယူႇၼႆၵေႃႈ ယႃႇလိုမ်းၵူတ်းသျႄး ၵူတ်းလၢႆႉပၼ်ၽွင်ႈၶႃႈၼေႃႈ။ ယိၼ်းၸူမ်းယဝ်ႉၶႃႈ တူၺ်းဝီႇတီႇဢူဝ်ႇႁဝ်းတေႃႇထိုင်သုတ်း။ 大家再见。